မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းငၢဝ်းလၢႆး ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇတူၺ်း ၶၢဝ်ႇငၢဝ်း သိုၵ်းမၢၼ်ႈလႄႈ သိုၵ်း MNDAA ပဵၼ်ပၢင်တိုၵ်းၵၼ် လၢႆလၢႆတီႈ ၼႂ်းမိူင်းၵူဝ်း။ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉမႃး သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် လၢႆလၢႆပိုၼ်ႉတီႈ ၼႂ်းမိူင်းၵူဝ်း မိူင်းတႆးပွတ်းႁွင်ႇ။ ၽၢႆႇပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈ ပူၼ်ႉပႅၼ်ၶဝ်ႈၼႂ်းၼႃႈတီႈလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၵူႈဝၼ်းဝၼ်း ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉ ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 4 ၶမ်ႈ ပီတႆး 2115 ၼီႈ တႄႇယၢမ်းၵၢင်ၼႂ် 8 မူင်း သၢႆသိုၵ်းမၢၼ်ႈ ၶိုၼ်ႈၵႂႃႇတၢင်းပၢင်ႇသေလႄႈ သိုၵ်းၵူဝ်းၵၢင်ႉ MNDAA ပႂ်ႉမူၵ်းတိုၵ်းပိုတ်းယိုဝ်းသိုၵ်းမၢၼ်ႈသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် မွၵ်ႈ 15 မိၼိတ်ႉယဝ်ႉ ၽၢႆႇသိုၵ်းမၢၼ်ႈ ၶိုၼ်းထွႆဢွၵ်ႇၵႂႃႇၼႆယဝ်ႉ။ ၼႂ်းဝၼ်းလဵဝ်ၵၼ် ယၢမ်းၵၢင်ၼႂ် 8 မူင်း 30 ၼႃးထီးၼၼ်ႉ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းပိုတ်းယိုဝ်းၵၼ် ၼႂ်းၵႄႈဝဵင်းလႃႈသဵဝ်ႈလႄႈ ဝဵင်းသႅၼ်ဝီသေ ၵႃးသိုၵ်းမၢၼ်ႈ ၾႆးမႆႈလူႉသုမ်းၵႂႃႇ ၼိုင်ႈလမ်းၼႆယဝ်ႉ။ ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼၼ်ႉ ဝၼ်းလဵဝ်ၵူၺ်း သိုၵ်းမၢၼ်ႈဢမ်ႇၶိုၼ်ႈတိုၵ်း သိုၵ်း MNDAA သေတႃႉ ယူႇတီႈၵႆၵႆသေ ဢဝ်မၢၵ်ႇလူင် 60 mm၊ 81 mm၊ 100 mm သေ ပိုတ်းယိုဝ်းတပ်ႉပၢင်သဝ်း သိုၵ်း MNDAA တီႈသၼ်လွႆ ၼႂ်းပိုၼ်ႉတီႈပၢင်သေ ထုင်ႉမိူင်းၵူဝ်း တင်းဝၼ်းၼႆယဝ်ႉ။ ၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 2 ၶမ်ႈ ပီတႆး 2115 ၼီႈၼၼ်ႉၵေႃႈ သိုၵ်းမၢၼ်ႈတင်း သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် တီႈႁိမ်းႁူင်းၸၢၵ်ႈလဵၵ်းၼမ်ႉႁူး ၼႂ်းၵႄႈမိူင်းၵူဝ်းလႄႈ ဝဵင်းပၢင်သၢႆး ဢိၵ်ႇတင်းပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်ပိုၼ်ႉတီႈမိူင်းႁူင်လႄႈ သဵင်းၵႆႇသေ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းၵႂႃႇ သီႇၵေႃႉၼႆယဝ်ႉ။ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA တႄႇပဵၼ်ပၢင်တိုၵ်းၵၼ် တီႈမိူင်းၵူဝ်း ၸဵမ်မိူဝ်ႈၼႂ်းလိူၼ်ၸူႇလၢႆႇ ပီ 2021 ၼႆႉယဝ်ႉသေ ယွၼ်ႉပၢင်တိုၵ်းသွင်ၽၢႆႇသေ ၵူၼ်းမိူင်း 2000 ပၢႆ လႆႈပၢႆႈၽေးဝႆႉယူႇ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇ တေၸႂ်ႉတိုဝ်းငိုၼ်း ၼႂ်းၵၢၼ်သိုၵ်း 1700 ပီႇလီယၼ်ႇပၢႆ။ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈ ပိုၼ်ၽၢဝ်ႇလၢတ်ႈဝႃႈ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ ပီ 2021 ထိုင်လိူၼ်မၢတ်ႉၶျ် ပီ 2022 ၼႂ်းၶၢဝ်းတၢင်း 6 လိူၼ်ၼႆႉ တေၸႂ်ႉတိုဝ်းငိုၼ်း 1700 ပီႇလီယၼ်ႇပၢႆ ၼႂ်းၵၢၼ်သိုၵ်းၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 5 ၶမ်ႈ ပီတႆး 2115 ၼီႈ ဝၢႆးယိုတ်းဢမ်းၼၢတ်ႈယဝ်ႉၼႆႉ သိုၵ်းမၢၼ်ႈမီးၽႅၼ်ၵၢၼ် ငိုၼ်းပတ်ႉၸႅတ်ႉ တႃႇၸႂ်ႉၼႂ်းၵၢၼ်သိုၵ်းသေ ပိုၼ်ၽၢဝ်ႇၵႂႃႇၼင်ႇၼႆ။ ငိုၼ်းပတ်ႉၸႅတ်ႉဢၼ်ၼႆႉ ပဵၼ်ငိုၼ်းၸႂ်ႉၸၢႆႇ ဢၼ်ၼမ်လိူဝ်ပိူၼ်ႈ ပဵၼ်ထီႉသွင် တၢမ်းလင် ငိုၼ်းႁွင်ႈၵၢၼ် ၽၢႆႇၽႅၼ်ၵၢၼ် လႄႈ ၽၢႆႇငိုၼ်းတွင်း ဢၼ်လႆႈၸၢႆႇပဵၼ်ငိုၼ်းလိူၼ် ၽူႈႁပ်ႉထမ်းၵၢၼ်လူင်ပွင်ၸိုင်ႈ ဢၼ်ၸႂ်ႉငိုၼ်းၼမ်လိူဝ်ပိူၼ်ႈ ပဵၼ်ထီႉၼိုင်ႈၼႆယဝ်ႉ။ ၼႂ်းၶၢဝ်းတၢင်း 6 လိူၼ်ၼႆႉ သိုၵ်းမၢၼ်ႈတေၸႂ်ႉတိုဝ်းငိုၼ်း 9000 ပီႇလီယၼ်ႇပၢႆ ၼႂ်းတွၼ်ႈၵူႈလွင်ႈလွင်ႈၼႆလႄႈ တႃႇၸႂ်ႉၼႂ်းၵၢၼ်သိုၵ်းမဵဝ်းလဵဝ်ၵူၺ်း သိုၵ်းမၢၼ်ႈဢဝ်ၵႂႃႇတႃႇ ႁူဝ်ပၢၵ်ႇ 15% ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၵၢၼ်ပၢၵ်ႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ ငိုၼ်းပတ်ႉၸႅတ်ႉဢၼ်ၼႆႉ ပေႃးမႃးၼိူင်းတူၺ်း ငိုၼ်းပတ်ႉၸႅတ်ႉမိူဝ်ႈပူၼ်ႉမႃးၼႆၸိုင် လူတ်းယွမ်းဝႆႉလိူဝ်မိူဝ်ႈပီပူၼ်ႉမႃးၼၼ်ႉ လၢႆပုၼ်ႈၼႆယဝ်ႉ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇၶၢဝ်ႇဝႆႉၼၼ်ႉ ၼႂ်းပီ 2018 ပူၼ်ႉမႃး သိုၵ်းမၢၼ်ႈယၢမ်ႈတၢင်ႇယွၼ်းငိုၼ်းၸႂ်ႉၸၢႆႇသိုၵ်း တႃႇၶၢဝ်းတၢင်း 6 လိူၼ်ၼႆႉ ငိုၼ်း 1300 ပီႇလီယၼ်ႇပၢႆယူႇယဝ်ႉ။ ယွၼ်ႉၼၼ် ၼႂ်းပီ 2021 ၼႆႉ ငိုၼ်းၸႂ်ႉၸၢႆႇသိုၵ်းမၢၼ်ႈ ၼမ်လိူဝ်သေပီ 2018 ၼၼ်ႉ ဝႃႈၼႆ။ ၽူႈလူၽႅၼ်ၵၢၼ်မိူင်းၶဝ်တႄႉ လၢမ်းၶၢတ်ႈဝႃႈ သိုၵ်းမၢၼ်ႈၸႂ်ႉတိုဝ်းငိုၼ်းၸႂ်ႉၸၢႆႇၼမ်ၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈလႆႈသိုဝ်ႉၶိူင်ႈယိပ်းၵွင်ႈၵၢင်ႇ တႃႇဢဝ်မႃးၸႂ်ႉတိုဝ်းၼႂ်းပၢင်တိုၵ်းၵူႈတီႈတီႈ တီႈၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၼႆႉလႄႈ ဢမ်ႇပေႃးႁၼ်လွင်ႈပႅၵ်ႇပိူင်ႈ တႃႇၶဝ်တေၸႂ်ႉငိုၼ်းၼမ်လိူဝ်သေၼႆႉၼႆယဝ်ႉ။ ထႅင်ႈလွင်ႈၼိုင်ႈတႄႉ တေလႆႈႁၼ်ဝႃႈ ၼႂ်းတွၼ်ႈၵၢၼ်ပၢႆးပိင်ႇၺႃႇၼၼ်ႉ သိုၵ်းမၢၼ်ႈဢဝ်ၸႂ်ႉတိုဝ်းငိုၼ်းပတ်ႉၸႅတ်ႉတႃႇ 1000 ပီႇလီယၼ်ႇလႄႈ ၼႂ်းတွၼ်ႈၵၢၼ်ပၢႆးယူႇလီၼၼ်ႉ သိုၵ်းမၢၼ်ႈၸႂ်ႉတိုဝ်းငိုၼ်းပတ်ႉၸႅတ်ႉ 500 ပီႇလီယၼ်ႇ။ တွၼ်ႈၵုမ်းထိင်းတၢင်းပဵၼ် ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 သမ်ႉ ၸႂ်ႉတိုဝ်းငိုၼ်းပတ်ႉၸႅတ်ႉ 100 ပီႇလီယၼ်ႇၵူၺ်းၼႆယဝ်ႉ။ ဢေႃႈၶႃႈ ၼႆႉၶႃႈၼေႃႈ တၢင်းႁဵတ်းၶွင်သိုၵ်းမၢၼ်ႈၶႃႈၼေႃႈ ဢၼ်ႁဵတ်းၼႂ်းၵၢၼ်ယိပ်းငိုၼ်းၶွင်ၸိုင်ႈမိူင်းသေ မႃးၸႂ်ႉတိုဝ်းၼေႃႈ။ ပၢင်ႁူပ်ႉထူပ်းၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ လႄႈ ပႃႇတီႇၵၢၼ်မိူင်းၵမ်ႈၽွင်ႈ လႅၵ်ႈလၢႆႈၶၢႆႉဝၼ်း။ မိူဝ်ႈၼႆႉ ဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 7 ၶမ်ႈ ပီတႆးသွၼ် 115 ၼီႈ ယၢမ်းဝၢႆးဝၼ်းၼႆႉ ၽွင်းတၢင်ၶိုၵ်ႉတွၼ်း ASEAN 11 ယူႇသွပ်ႉ လႄႈ ပႃႇတီႇၵၢၼ်မိူင်းၵမ်ႈၽွင်ႈ မီးၽႅၼ်ၵၢၼ်တေႁူပ်ႉထူပ်းဢုပ်ႇဢူဝ်းၵၼ် တီႈလုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈ ၼေႇပျီႇတေႃႇၼႆသေ ၶိုၼ်းမီးၶၢဝ်ႇဢွၵ်ႇမႃးဝႃႈ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းဝၼ်းမိူဝ်ႈၼႆႉ တေပႆႇပဵၼ်သေ ၶိုၼ်းလႅၵ်ႈလၢႆႈၶၢႆႉပဵၼ်ဝၼ်းမိူဝ်ႈၽုၵ်ႈဝႃႈၼႆ။ ပႃႇတီႇၵၢၼ်မိူင်း ဢၼ်ထုၵ်ႇၽိတ်ႈမွၵ်ႇဝႆႉ တႃႇတေၶိုၼ်ႈႁွတ်ႈၸွမ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ပွၵ်ႈၼႆႉ မီးပႃႇတီႇသၢင်ႇသီႈ USDP လႄႈ ပႃႇတီႇၵၢၼ်မိူင်း ဢၼ်ပၵ်းဝႆႉတီႈၼေႇပျီႇတေႃႇ သီႇဢၼ် ႁူမ်ႈပႃးပႃႇတီႇၵၢၼ်မိူင်းထႅင်ႈပႅတ်ႇဢၼ်ဝႃႈၼႆ။ မီးၶၢဝ်ႇဢွၵ်ႇပႃးဝႃႈ ပႃႇတီႇၵၢၼ်မိူင်း တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းတႆး SNDP ဢမ်ႇၼၼ် ပႃႇတီႇသိူဝ်ၽိူၵ်ႇၵေႃႈ ထုၵ်ႇၽိတ်ႈမွၵ်ႇဝႆႉ တႃႇၶိုၼ်ႈႁွတ်ႈၸွမ်းပၢင်ႁူပ်ႉထူပ်းဢုပ်ႇဢူဝ်းၼႆႉဝႃႈၼႆ။ ၽွင်းတၢင်ၶိုၵ်ႉတွၼ်း ASEAN 11 ယူႇသွပ်ႉၼႆႉ ႁွတ်ႈၽႅဝ်ဝႆႉတီႈၼေႇပျီႇတေႃႇ မိူဝ်ႈဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉသေ တုၵ်းယွၼ်းဝႆႉဝႃႈ ႁႂ်ႈလႆႈႁူပ်ႉထူပ်းတင်း တေႃႇဢွင်ႇသၢၼ်းသူႉၵျီႇ ႁူမ်ႈပႃးၽူႈၸိူဝ်းဢၼ်ထုၵ်ႇတီႉၺွပ်းဝႆႉၸိူဝ်းၼၼ်ႉၼႆယဝ်ႉ။ ၽၢႆႇၶွင်ႇသီႇသိုၵ်းမၢၼ်ႈတႄႉ လၢတ်ႈဝႃႈ တႃႇႁႂ်ႈလႆႈႁူပ်ႉၸွမ်းၽူႈဢၼ်တိုၵ်ႉလႆႈၶိုၼ်ႈလုမ်းတြႃး တေႃႇသူႈတၢင်းၽိတ်းယူႇ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈဝႃႈၼႆ။ ၵဵဝ်ႇလူၺ်ႈလွင်ႈတႃႇၵႄႈလိတ်ႈလွင်ႈသုၵ်ႉယုင်ႈမိူင်းႁူမ်ႈတုမ် လွင်ႈၼိုင်ႈၼႆသေ ယူႇတီႈၽူႈဢွၼ်ႁူဝ်မိူင်းဢႃႇသီႇယၼ်ႇ လႆႈတမ်းဝၢင်းမူႇပိူင်ႁႃႈၶေႃႈ ႁူမ်ႈပႃး လိူၵ်ႈၶွတ်ႇၽွတ်ႈၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇယဝ်ႉသေ ဝၢႆးၼၼ်ႉ လႆႈဢုပ်ႇဢူဝ်းၵၼ်ၵႂႃႇႁိုင်ၼၢၼ်း ၶၢဝ်းတၢင်း 2 လိူၼ်ပၢႆ တႃႇႁႂ်ႈၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ပေႃးတေလႆႈၶဝ်ႈမႃးၼႂ်းမိူင်းႁူမ်ႈတုမ်ၼႆႉဝႃႈၼႆ။ လႄႈ မိူၼ်ၼင်ႇမိူဝ်ႈဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼၼ်ႉ ဢမူႉၶတီႇ ဢွင်ႇသၢၼ်းသူႉၵျီႇ ဢၼ်ထုၵ်ႇဢဝ်တၢင်းၽိတ်း ႁူမ်ႈၵၼ်တင်း ၸွမ်ၸိုင်ႈ ဢူးဝိၼ်းမိၼ်ႉ လႄႈ ၽူႈၵွၼ်းၸႄႈဝဵင်းၼေႇပျီႇတေႃႇ တွၵ်ႇတိူဝ်ႇ မဵဝ်းဢွင်ႇၼၼ်ႉ ယူႇတီႈလုမ်းတြႃးၼေႇပျီႇတေႃႇ ၸႅတ်ႈထၢမ်ၵႂႃႇယူႇမိူၼ်ၵၼ်။ ယၢမ်းလဵဝ် ဢွင်ႇသၢၼ်းသူႉၵျီႇ လႆႈတေႃႇသူႈဢမူႉၶတီး 10 ဢမူႉၶတီး၊ ဝၼ်းၸၼ် လႄႈ ဢင်းၵၢၼ်း ႁႃႈဢမူႉၶတီး၊ ဝၼ်းၽတ်း ဢမူႉၶတီး လႄႈ သွင်ဝူင်ႈ ၼိုင်ႈဝၼ်း၊ ဝၼ်းသုၵ်းသမ်ႉ သီႇဢမူႉၶတီး လွင်ႈၵိၼ်သူးၵိၼ်လၢပ်ႈၼႆယဝ်ႉ။ မိူၼ်ၼင်ႇ ဢမူႉၶတီး မတ်ႉတႃ 505 ၶႃႈ လွင်ႈသေႃႇသူၼ်း ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်းၼၼ်ႉ လုမ်းတြႃးယွၼ်းသဵၼ်ႈသၢႆမၢႆၸိုဝ်ႈၵူၼ်းပၼ်သၢၵ်ႈသေႇ ၽၢႆႇဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ႁူမ်ႈတင်း တွၵ်ႇတိူဝ်ႇ မဵဝ်းဢွင်ႇၼႆယဝ်ႉ။ ၵူၺ်းၵႃႈ ၽူႈတၢင်ၼႃႈတင်းသၢမ်ၵေႃႉ လၢတ်ႈဝႃႈ တေဢမ်ႇတၢင်ႇသၢႆမၢႆၸိုဝ်ႈသၢၵ်ႈသေႇယဝ်ႉ၊ တင်းသၢမ်ၵေႃႉ တေၶိုၼ်းၶၢမ်ႇပဵၼ်သၢၵ်ႈသေႇသေ တေႃႇသူႈဢမူႉၶတီးၵႂႃႇၼႆယဝ်ႉ။ ယွၼ်ႉၼၼ်လႄႈ ယူႇတီႈလုမ်းတြႃး တေၸႅတ်ႈထၢမ်ၵႂႃႇ ၼိုင်ႈဝူင်ႈလႂ်ၼိုင်ႈၵေႃႉ ဝၼ်းဢင်းၵၢၼ်းၵူႈဝူင်ႈ။ ဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2021 တေတႄႇၸႅတ်ႈထၢမ် ၸွမ်ၸိုင်ႈ ဢူးဝိၼ်းမိၼ်ႉ၊ ဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ ပီ 2021 တေတႄႇၸႅတ်ႈထၢမ် ဢွင်ႇသၢၼ်းသူႉၵျီႇ လႄႈ ဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ 2021 တေၸႅတ်ႈထၢမ် တွၵ်ႇတိူဝ်ႇ မဵဝ်းဢွင်ႇၵႂႃႇဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2021 ပူၼ်ႉမႃးၼႆႉၵေႃႈ ၵဵဝ်ႇလူၺ်ႈလွင်ႈဢမူႉၶတီး လွင်ႈၵိၼ်သူးၵိၼ်လၢပ်ႈ သီႇဢမူႉၶတီးၼၼ်ႉသေ ဢူးၽဵဝ်းမိၼ်း တဵင်းၽွင်းလူင် တိူင်းတႃႈၵုင်ႈၵဝ်ႇ ယွမ်းႁပ်ႉတီႈလုမ်းတြႃးဝႃႈ ဢွင်ႇသၢၼ်းသူႉၵျီႇ မီးလွင်ႈၵိၼ်သူးၵိၼ်လၢပ်ႈ ၸွမ်းၼင်ႇၶွင်ႇသီႇသိုၵ်းမၢၼ်ႈၵၢဝ်ႇၼႄဝႃႈ လႆႈႁပ်ႉငိုၼ်းတေႃႇလႃႇဢမေႇရိၵၼ်ႇ 600,000 လႄႈ ၶမ်းၶွၵ်ႉ 7 ၸွႆႉယူႇဝႃႈၼႆ။ ၵူၺ်းၵႃႈ ၽၢႆႇဢွင်ႇသၢၼ်းသူႉၵျီႇၶဝ် ယုမ်ႇယမ်ဝႃႈ ဢူးၽဵဝ်းမိၼ်း တိင်းထုၵ်ႇၶွင်ႇသီႇသိုၵ်းမၢၼ်ႈတိုၵ်းတဵင်လႄႈ ၸင်ႇလႆႈယွမ်းႁပ်ႉၸိူင်ႉၼၼ်ၵႂႃႇ။ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ယႃႉၵဝ်းလွင်ႈယုမ်ႇယမ် ၼႂ်းၵႄႈၵၢင် ဢွင်ႇသၢၼ်းသူႉၵျီႇ လႄႈ ဢူးၽဵဝ်းမိၼ်းတဵင်း မိူၼ်ၼင်ႇမၢၵ်ႇၵွင်ႈလုၵ်ႈလဵဝ် လႆႈၼူၵ်ႉသွင်တူဝ် ၶဝ်ၸႂ်ႉလွၵ်းလၢႆးၸိူင်ႉၼၼ်ၼႆဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူထၢမ်းၶၢဝ်ႇငၢဝ်း တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။